သိုၵ်းမၢၼ်ႈတီႉၵူၼ်းၸႃႇၽႅၼ်ႉမႃးဝႆႉတီႈၼမ်ႉၸၢင် 700 ပၢႆ ၶၢၼ်ၵူၼ်းမိူင်းသူင်ႇပၼ်ၶဝ်ႈၽၵ်း။ သိုၵ်းမၢၼ်ႈတီႉၵူၼ်းၸႃႇၽႅၼ်ႉၼႂ်းဢိူင်ႇလၢႆးၶႃႈ၊ ၵေးသီး၊ ၼမ်ႉၸၢင်၊ ၶူဝ်လမ် လၢႆလၢႆဝဵင်း ၼႂ်းၸိုင်ႈတႆးပွတ်းၸၢၼ်းသေ ဢဝ်မႃးဝႆႉတီႈဝဵင်းၼမ်ႉၸၢင် ႁူဝ်ၵူၼ်းမီးယူႇ 723 ၵေႃႉ ၶၢၼ်ၵူၼ်းမိူင်းသူင်ႇလဵင်ႉၶဝ်ႈၼမ်ႉတၢင်းၵိၼ်ဝႃႈၼႆ။ ဝၼ်းထီႉ 22၊ 3 လိူၼ် ပီ 2025 သိုၵ်းမၢၼ်ႈဢဝ်ၵူၼ်းၸႃႇၽႅၼ်ႉ ဢၼ်ၺႃးတီႉၺွပ်းၸိူဝ်းၼၼ်ႉ မႃးဝႆႉတီႈႁူင်းလဵၼ်ႈဢဵၼ်ႁႅင်းပွၵ်ႉ 5 ဝဵင်းၼမ်ႉၸၢင်။ ၼႂ်းၼၼ်ႉပႃးမႄႈမၢၼ်ႈၵေႃႉၼိုင်ႈ ပဵၼ်ၵူၼ်းၼမ်ႉၸၢင်။ မၼ်းၼၢင်းပဵၼ်ၵူၼ်းယူႇပွၵ်ႉၵုင်းၽဝ်ထၢၼ်ႇ။ မီးတူၺ်းၵူၼ်း ၵူၼ်းၸၢႆးပိုၼ်ႉတီႈ လၢတ်ႈတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ မႄႈမၢၼ်ႈၼမ်ႉၸၢင်ၼၼ်ႉတႄႉ ၶဝ်ပွႆႇၶိုၼ်းယဝ်ႉ။ ယၢမ်းလဵဝ် ႁူဝ်ၵူၼ်းမီးယူႇ 700 ပၢႆ။ လႆႈယိၼ်းဝႃႈ ၶဝ်တေဢဝ်မႃးထႅင်ႈၼႆ ပေႃးပဵၼ်ၵူၼ်းၸၢဝ်းၶႄႇ ၶဝ်တေသူင်ႇၶိုၼ်းမိူဝ်းမိူင်းၶႄႇၼႆဝႃႈ။ ပေႃးတူၺ်းဢၼ်ၶဝ်တီႉလႆႈၼၼ်ႉ ၼမ်တၢၼ်ႇၼႆႉ ၶိူင်ႈၸႂ်ႉၶူဝ်းသွႆၶဝ် ယိင်ႈၶႅၼ်းတေၼမ်ၵႃႈႁိုဝ်ၵေႃႈဢမ်ႇႁူႉၼႃႇ ပႆႇလႆႈႁူႉႁူဝ်ယွႆႈမၼ်းဝႃႈၼႆ။ တွၼ်ႈတႃႇၵူၼ်းၸႃႇၽႅၼ်ႉ 700 ပၢႆ ဢၼ်မႃးမီးဝႆႉတီႈဝဵင်းၼမ်ႉၸၢင်ၼၼ်ႉၼႆသေ ယူႇတီႈၵၢင်ႉၵႄႇၼႂ်းပွၵ်ႉ ၶၼ်ႁေႃႇၶဝ်ႈၵူၼ်းမိူင်း ၼိုင်ႈပွၵ်ႉလႂ် 150 ႁေႃႇ ႁႂ်ႈသူင်ႇလဵင်ႉလူၸွႆႈဝႃႈၼႆထႅင်ႈ။ ၼႂ်းဝဵင်းၼမ်ႉၸၢင်ၼႆႉ မီးယူႇႁႃႈပွၵ်ႉ။ ၼၢင်းယိင်းၵူၼ်းမိူင်းဝဵင်းၼမ်ႉၸၢင် လၢတ်ႈတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ ပဵၼ်ၵူၼ်းလွၵ်ႇလႅၼ်ၵိၼ်တီႈၵူၼ်းမိူင်း ၵမ်းၼႆႉသမ်ႉမႃးၸႂ်ႉၵူၼ်းမိူင်းလဵင်ႉၶဝ်ႈၶဝ်ထႅင်ႈ ၽႂ်တေမီးၼမ်ႉၸႂ်ၶႂ်ႈလဵင်ႉ။ မၢင်ႁိူၼ်းၵေႃႈပၼ်ယူႇ မၢင်ႁိူၼ်းၵေႃႈဢမ်ႇပၼ် ဢမ်ႇလိူဝ်လႆႈလႄႈပၼ် ၽႂ်ၵေႃႈႁိုဝ်တေမီးၼမ်ႉၸႂ်ၼေႃႈဝႃႈၼႆ။ မိူၼ်ၼင်ႇၼႆ ဝၼ်းထီႉ 22၊ 3 လိူၼ် ပီ 2025 ယၢမ်းဝၢႆးဝၼ်း မွၵ်ႈ 3 မူင်းၼၼ်ႉၵေႃႈ သိုၵ်းမၢၼ်ႈၶဝ်တီႉၺွပ်းၸႃႇၽႅၼ်ႉ ႁိမ်းၸမ်ၼမ်ႉႁူးၽြႃးထမ်ႈ ၼႂ်းဢိူင်ႇၼႃးပွႆး ၸႄႈဝဵင်းၼမ်ႉၸၢင် တီႉၺွပ်းလႆႈၸႃႇၽႅၼ်ႉ 20 ၵေႃႉ။ တီႈၼႂ်းၸႄႈဝဵင်းၼမ်ႉၸၢင်ၼႆႉၵေႃႈ ၵႆႉလႆႈယိၼ်းလွင်ႈၸႃႇၽႅၼ်ႉမႃးယဝ်ႉ ၵမ်းၼႆႉ လိူင်ႇမႃးၼႃႇယဝ်ႉ။ တီႈၼႃးပွႆးၵေႃႈ ၺႃးတီႉၺွပ်း 20 ၵေႃႉ ၵူၺ်းၵႃႈဢမ်ႇတၼ်းလႆႈသဵင်ႈ မၢင်ၸိူဝ်းပၢႆၼႆဝႃႈၼႆ။ SSPP တီႉၺွပ်းလႆႈၸုမ်းၸႃႇၽႅၼ်ႉ တီႈဝဵင်းမိူင်းသူႈ မိူဝ်ႈဝၼ်းထီႉ 22၊ 3 လိူၼ် ပီ 2025။ ဝၼ်းထီႉ 23၊ 3 လိူၼ် ပီ 2025 ယၢမ်းၵၢင်ၼႂ်ၸဝ်ႉၼၼ်ႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ပိုၼ်ၽၢဝ်ႇဝႃႈ တီႉၺွပ်းလႆႈၸုမ်းၸႃႇၽႅၼ်ႉ ဢၼ်မီးၽၢႆႇႁွင်ႇလႄႈၽၢႆႇၸၢၼ်း ဝဵင်းမိူင်းသူႈလႄႈ တၢင်းၸဵင်ႇၸၢၼ်းဝၼ်းဢွၵ်ႇ ဝဵင်းၼွင်ၶဵဝ် ၼႂ်းၸႄႈဝဵင်းၵေးသီး ၸိုင်ႈတႆးပွတ်းၸၢၼ်းထႅင်ႈၼၼ်ႉ တီႉၺွပ်းလႆႈထႅင်ႈလႄႈ ၶွမ်းလႄႈ ၾူၼ်းၶိူင်ႈၸႂ်ႉၶူဝ်းသွႆ တီႈၼႂ်းၸုမ်းၸႃႇၽႅၼ်ႉတင်းၼမ်ဝႃႈၼႆ။ ၸွမ်းၼင်ႇလူင်ပွင်ၸိုင်ႈမိူင်းၶႄႇ မိပ်ႇဢီးသေ တႄႇဢဝ်ႁူဝ်လိူၼ်သႅပ်ႇထႅမ်ႇပႃႇ ပီ 2023 မႃး သိုၵ်းဝႃႉၵူတ်ႇထတ်းတီႉၺွပ်းၸၢဝ်းၶႄႇ ၸိူဝ်းႁဵတ်းၵၢၼ်လႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊ ႁၢဝ်ႈႁႅင်း လိုပ်ႈလမ်းတီႉၺွပ်းၸိူဝ်းမီးၼႂ်းၼႃႈလိၼ် ဢၼ်သိုၵ်းဝႃႉတူင်ႉၼိုင်ၵုမ်းၵမ်တူၺ်းၼၼ်ႉ ၶိုၵ်ႉၶိုၵ်ႉယႂ်ႇယႂ်ႇသေ သူင်ႇၸူးတၢင်းၽင်ႇမိူင်းၶႄႇ။ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇလူင်သႂ်ႇၼႂ်းၼႃႈလိၼ် ႁိမ်းငဝ်ႈငုၼ်း KNU ဢမ်ႇပေႃးႁၢင်ႇၵႆၵၼ်တင်းတီႈမုင်ႈယဵမ်ႈမႄႈၼမ်ႉမႂ်းၼၼ်ႉ ႁၢဝ်ႈႁႅင်းသေ ၵူၼ်းပိုၼ်ႉတီႈလႆႈပၢႆႈၶဝ်ႈၽင်ႇမိူင်းထႆး။ မိူဝ်ႈဝၼ်းထီႉ 24 လိူၼ်မၢတ်ႉၶျ် ပီ 2025 ၼၼ်ႉ သိုၵ်းမၢၼ်ႈၸႂ်ႉတိုဝ်းႁိူဝ်းမိၼ်သေ ပွႆႇမၢၵ်ႇလူင်သႂ်ႇၼႂ်းပိုၼ်ႉတီႈ KNU KNLA ၼႂ်းၸႄႈဝဵင်းလၢႆးပွႆႉ ဢၼ်တိတ်းၸပ်းလႅၼ်လိၼ်ထႆးၼၼ်ႉ ဢမ်ႇယွမ်း 20 လုၵ်ႈပၢႆလႄႈ ႁဵတ်းႁႂ်ႈၵူၼ်းဝၢၼ်ႈၼႂ်းပိုၼ်ႉတီႈၶဝ် လႆႈႁိုၼ်ၽူင်ႉပၢႆႈၶဝ်ႈၼႂ်းလႅၼ်လိၼ်ၽင်ႇမိူင်းထႆးဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇယၢင်းၽိူၵ်ႇ KIC ဢွၵ်ႇဝႆႉဝႃႈ ၶွင်ႇသီႇသိုၵ်းမၢၼ်ႈၵေႃႈ ၸႂ်ႉတိုဝ်းႁိူဝ်းမိၼ်တိုၵ်း လႄႈ ႁိူဝ်းမိၼ် Y-12 သေ ပွႆႇမၢၵ်ႇတိုၵ်းယိုဝ်းၸွႆႈထႅမ်ပၼ် တီႈတပ်ႉပၢင်သဝ်းၶဝ် တီႈဝၢၼ်ႈၶလေးတေး ၸမ်ငဝ်ႈငုၼ်း KNU ဢၼ်ထုၵ်ႇၺႃးသိုၵ်းႁူမ်ႈပွင် KNLA ဝႅတ်ႉလွမ်ႉဝႆႉၼၼ်ႉၼႆယဝ်ႉ။ ၼၢင်းယိင်းၼႂ်းပိုၼ်ႉတီႈ ဢၼ်ယူႇႁိမ်းပၢင်သဝ်းၵေႃႉၼိုင်ႈ လၢတ်ႈၼႄဝႃႈ တႄႇဢဝ်ယၢမ်းၵၢင်ၼႂ် မွၵ်ႈ 11 မူင်း မိူဝ်ႈၼၼ်ႉ ၽၢႆႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်တိုၵ်းသေ ပွႆႇမၢၵ်ႇပွမ်းလူင် ဢၼ်မီးဢဵၼ်ႁႅင်း တၢင်းသုင်သီႇလုၵ်ႈ မႃးပွႆႇသႂ်ႇသေယဝ်ႉ တွၼ်ႈယၢမ်းဝၢႆးဝၼ်းၼၼ်ႉသမ်ႉ ဢဝ်ႁိူဝ်းမိၼ် Y-12 မႃးပွႆႇသႂ်ႇထႅင်ႈ 10 လုၵ်ႈပၢႆသေ တင်းမူတ်း ဢၼ်ႁိူဝ်းမိၼ်သိုၵ်းမၢၼ်ႈၶဝ် မႃးပွႆႇမၢၵ်ႇသႂ်ႇၼႆႉ တေဢမ်ႇယွမ်း 20 လုၵ်ႈပၢႆပၢႆၼႆၶႃႈ လၢတ်ႈၼႄၼင်ႇၼႆ။ မိူဝ်ႈဝၢႆးဝၼ်း 2 မူင်းၼၼ်ႉၵေႃႈ ၶဝ်မႃးပွႆႇမၢၵ်ႇသႂ်ႇၼိုင်ႈပွၵ်ႈ၊ ယၢမ်းဝၢႆးဝၼ်း 2 မူင်း 15 မိၼိတ်ႉသမ်ႉ မႃးပွႆႇသႂ်ႇထႅင်ႈသၢမ်လုၵ်ႈ၊ ဝၢႆးၼၼ်ႉ မႃးပွႆႇသႂ်ႇထႅင်ႈ ၼိုင်ႈၵမ်းလႂ်သၢမ်လုၵ်ႈ ထႅင်ႈသွင်သၢမ်ပွၵ်ႈ ထပ်းၵၼ်ၵူၺ်း။ လီၵူဝ်လိူဝ်သေ တွၼ်ႈၵၢင်ၼႂ်ၸဝ်ႉၼၼ်ႉ ႁိူဝ်းမိၼ်ၸႅတ်ႉၾၢႆႇတႃႇၼၼ်ႉ မိၼ်တႅမ်ႇသႅဝ်းၵႂႃႇၸမ်ႁူဝ်ႁဝ်းၶႃႈၵူၺ်း။ မိူဝ်ႈႁိူဝ်းမိၼ်မႃးပွႆႇမၢၵ်ႇသႂ်ႇၼၼ်ႉ ႁဝ်းၶႃႈလႆႈၵူဝ်ႁႅင်းၼႃႇသေ မိူဝ်ႈၵၢင်ၶမ်ႈၼၼ်ႉ ႁဝ်းၶႃႈလႆႈၵႂႃႇယူႇပႅပ်ႉသေ ပႂ်ႉထွမ်ႇသဵင်မၼ်းၵူၺ်း လၢတ်ႈၼႄၼင်ႇၼႆ။ လွင်ႈတုမ်ႉတိူဝ်ႉလႄႈ လွင်ႈလူႉသုမ်း ယွၼ်ႉႁိူဝ်းမိၼ်သိုၵ်းမၢၼ်ႈၶဝ် မႃးပွႆႇမၢၵ်ႇသႂ်ႇၼၼ်ႉ မီးၵႃႈႁိုဝ်ၼႆၼၼ်ႉတႄႉ တိုၵ်ႉသွပ်ႇထတ်းတူၺ်းထႅင်ႈယူႇၼႆယဝ်ႉ။ ၸွမ်းၼင်ႇၸုမ်း KIC လႆႈႁူႉႁၼ်တႂ်ႈတႃသေ လၢတ်ႈလႆႈၼၼ်ႉတႄႉ ႁဵတ်းႁႂ်ႈၵူၼ်းၼႂ်းပိုၼ်ႉတီႈ ဢၼ်မီးႁိမ်းႁွမ်း တပ်ႉပၢင်သဝ်းၶလေးတေးၼႆႉ ၵမ်ႈၼမ်လႆႈဢွၼ်ၵၼ်ပၢႆႈၶၢမ်ႈမႄႈၼမ်ႉမႂ်း တွင်ႇယိၼ်းသေ ပၢႆႈၽေးသိုၵ်း ၶဝ်ႈၵႂႃႇတၢင်းၽင်ႇမိူင်းထႆး ၸူဝ်ႈၶၢဝ်းဝႃႈၼႆ။ ၸွမ်းၼင်ႇလႅင်ႇၶၢဝ်ႇလႅၼ်လိၼ်မိူင်းထႆး ၵမ်ႈၽွင်ႈ ဢွၵ်ႇၶၢဝ်ႇဝႆႉၼၼ်ႉတႄႉဝႃႈ တႄႇဢဝ်ဝၼ်းထီႉ 23 လိူၼ်မၢတ်ႉၶျ်ၼၼ်ႉမႃး ယွၼ်ႉမီးလွင်ႈပိုတ်းယိုဝ်းပဵၼ်ပၢင်တိုၵ်းၵၼ် တီႈႁိမ်းတပ်ႉပၢင်သဝ်းၼၼ်ႉမႃးလႄႈ ႁဵတ်းႁႂ်ႈလုၵ်ႈဢွၼ်ႇၵူၼ်းၼုမ်ႇ ၶူင်ပႃးတင်းၵူၼ်းၼႂ်းပိုၼ်ႉတီႈၵမ်ႈၼမ် တေပဵၼ်ၼၢင်းယိင်းလႄႈၵူၼ်းထဝ်ႈ လႆႈဢွၼ်ၵၼ်ငိူင်ႉပၢႆႈၶဝ်ႈၼႂ်းမိူင်းထႆးသေ ၽၢႆႇတၢင်းၸဝ်ႈၼႃႈတီႈထႆးၶဝ် လႆႈၸွႆႈထႅမ်ဝႆႉၼႆယဝ်ႉ။ လိူဝ်သေၼၼ်ႉ သိုဝ်ႇၶၢဝ်ႇထႆးၵမ်ႈၽွင်ႈၵေႃႈ ဢွၵ်ႇဝႆႉထႅင်ႈဝႃႈ ယွၼ်ႉပၢင်တိုၵ်းႁိမ်းလႅၼ်လိၼ်သွင်မိူင်း တိုၵ်ႉပဵၼ်ယူႇလႄႈ ၽၢႆႇတပ်ႉၵွင်မိၼ်ထႆး ဢဝ်ၶိူင်ႈမိၼ်တိုၵ်းသွင်လမ်းလႄႈ တပ်ႉႁူမ်ႇလူမ်ႈၶဝ် ဢွၵ်ႇလဵပ်ႈယၢမ်းသေ ပၵ်းတႃပႂ်ႉတူၺ်း ၸုမ်းသၢပ်ႇမႄႈၼမ်ႉမႂ်း တွင်ႇယိၼ်းၼၼ်ႉယူႇဝႃႈၼႆ။ ယၢမ်းလဵဝ် ၼႂ်းပီ 2025 ၼႆႉ ၼႂ်းပိုၼ်ႉတီႈၼႃႈလိၼ် KNU တပ်ႉၸုမ်း 7 ၼႆႉ သွင်ၽၢႆႇပဵၼ်ပၢင်တိုၵ်းၵၼ်မႃး ယိုတ်ႈယိုတ်ႈယွတ်ႈယွတ်ႈသေယဝ်ႉ မိူဝ်ႈၼႂ်းဝၼ်းထီႉ 14 လိူၼ်မၢတ်ႉၶျ်ၼၼ်ႉၵေႃႈ တပ်ႉသိုၵ်းႁူမ်ႈပွင်သိုၵ်းယၢင်းၽိူၵ်ႇ KNLA ၶဝ် ၶဝ်ႈလေႃႇတိုၵ်းယိုတ်းသိမ်းဢဝ် တပ်ႉပၢင်သဝ်းၵူႈလူဝ်ႇတူႈ ဢၼ်မီးၼႂ်းၸႄႈဝဵင်းပၢႆႇၸွင်ႇၼၼ်ႉသေ ၼႂ်းပၢင်တိုၵ်းတိုၵ်းသိမ်းဢဝ်တပ်ႉပၢင်သဝ်းၼၼ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်သေ လေႃႇတိုၵ်းၸွႆႈႁၢဝ်ႈႁႅင်းလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ လႆႈပၢႆႈၶဝ်ႈသွၼ်ႈၽင်ႇမိူင်းထႆး မီးၶၢဝ်းတၢင်းလိူၼ်ပၢႆၼႆယဝ်ႉ။